မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈဝႃး လၢတ်ႈဝႃႈ မၢႆၽူင်း လၵ်းလႅမ် မၢႆၽူင်းမီးဢမ်းၼၢတ်ႈ မၢႆၽူင်းမီးပႃႇရမီႇ မၢႆၽူင်းသထေး မၢႆၽူင်းလွတ်ႈၽေး ၼႃႇ။ ၵူၺ်းၵႃႈ လုင်းသြႃႇလၢတ်ႈဝႃႈ ထူဝ်ႇၼဝ်ႈၼႆႉ မီးၽွၼ်းလီ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ၼိူဝ်ႉၼင်ႁၢင်ႈလီ ၼိူဝ်ႉလိူတ်ႈလီ လၵ်းလႅမ်။ မီးၵူၼ်းထၢမ်မႃးဝႃႈ လိူဝ်သေထူဝ်ႇၼဝ်ႈ မီးသင်ၽွင်ႈ တေၵိၼ်သေလႄႈ ပိင်ႇၺႃႇလီ ၺၢၼ်ႇလီ လၵ်းလႅမ် ၼိူဝ်ႉလိူတ်ႈလီ ၽိဝ်ႁၢင်ႈလီ ၶွင်ႇ ၼႃႇ ၶွင်ႇလႅင်လႅင် ၼိူဝ်ႉလိူတ်ႈႁၢင်ႈလီ ဢွၵ်းဢေႃလီ ပိင်ႇၺႃႇလီ ပဵၼ်ၵူၼ်းလၵ်းလႅမ်ၼႆႉ မီးသင်ၽွင်ႈ ၶဝ်ၵေႃႈထၢမ်မႃး လႆႈၵႃႈ။ ပေႃးပီႈၼွင်ႉၶဝ်ထၢမ်မႃးၼႆႉ ဢွၵ်ႇမႃးလၢတ်ႈပၼ် ႁႂ်ႈလႆႈထွမ်ႇၵူႈၵေႃႉၵူႈၵူၼ်းၶႃႈ ႁႂ်ႈလႆႈႁူႉၸွမ်းၵၼ်။ တၢင်းၵိၼ်ဢၼ်ပၼ်ႁႅင်း ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီၼႆႉ တၢင်းၵိၼ်ၸိူဝ်းၼႆႉၵေႃႈ မီးၼႂ်းထူဝ်ႇၼဝ်ႈ ၼမ်လိူဝ်ပိူၼ်ႈၼေႃႈ။ ထူဝ်ႇၼဝ်ႈ ၼႃႇ ၺၢၼ်ႇလီ ပိင်ႇၺႃႇလီ ၼိူဝ်ႉၼင်ႁၢင်ႈလီ ၼိူဝ်ႉလိူတ်ႈလီ လၵ်းလႅမ် မၢၵ်ႇၵဵင် ၼႃႇ မၢၵ်ႇၵဵင်ၼႆႉ ၵိၼ်ၼမ်ၼမ် တင်ႈတႄႇၵေႃႉလဵၵ်ႉ တေႃႇထိုင်ၵေႃႉယႂ်ႇ တေႃႇထိုင်ထဝ်ႈ ၵိၼ်လႆႈတႃႇသေႇ။ မၢၵ်ႇၵဵင်ၼႆႉၵေႃႈ မိူၼ်ၵၼ်ၶႃႈ။ မၢၵ်ႇၵဵင်ၼႆႉၵေႃႈ ၼိူဝ်ႉလိူတ်ႈႁၢင်ႈလီ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ လၵ်းလႅမ် ၼႃႇ မၢၵ်ႇၵဵင်။ ၵမ်းၼႆႉ တူဝ်ၼႂ်းၼမ်ႉၶႃႈ တူဝ်ၼႂ်းၼမ်ႉ ႁဝ်းဝႃႈ ဢၼ်ပီႈၼွင်ႉတႆးႁူႉၸၵ်းၵူႈၵေႃႉတႄႉ ပႃၼႆၵေႃႈ ၼေႃႈ ပႃႁင်ၵေႃႈယဝ်ႉ ပေႃးပဵၼ်ပႃၼႆႉ ၵိၼ်ၼမ်ၼမ် ၵိၼ်ပႃၼမ်ၼမ် ၼိူဝ်ႉလိူတ်ႈလီ ၽိဝ်ႁၢင်ႈလီ ၼိူဝ်ႉၼင်ႁၢင်ႈလီ ၺၢၼ်ႇလီ ပိင်ႇၺႃႇလီ လၵ်းလႅမ် ၼႃႇ ၵိၼ်ပႃၼမ်ၼမ်။ ၼႂ်းၵမ်ႇၽႃႇၼႆႉ မိူင်းၵျႃႇပၢၼ်ႇၼႆႉ မိူင်းၵျႃႇပၢၼ်ႇၼႆႉ ၶဝ်ယူႇၼႂ်းၵုၼ်ၵၢင်ၼမ်ႉၶႃႈ ယူႇၼႂ်းၵုၼ်ၵၢင်ၼမ်ႉ ၵုၼ်လဵၵ်ႉလဵၵ်ႉဢွၼ်ႇ ပဵၼ်မိူင်းၶဝ် မိူင်းၵျႃႇပၢၼ်ႇ။ တၢင်းၵိၼ်ၵျႃႇပၢၼ်ႇၼႆႉ ၵိၼ်ၼမ်လိူဝ်ပိူၼ်ႈၼႆႉ ၵိၼ်ပႃၶႃႈ။ ၵိၼ်ပႃလိပ်းၵေႃႈမီး ၵိၼ်ပႃသုၵ်းၵေႃႈမီး ၵိၼ်ပႃ ဢၼ်တီႈမဵဝ်းၼႃႇ လိပ်းၵေႃႈမၼ်းလိပ်းတဵင်ႈ ၶဝ်ၵေႃႈလူၵ်ႈၼမ်ႉမႆႈၵေႃႈ ၶဝ်လူၵ်ႈႁႂ်ႈၸိူဝ်ႉယဝ်ႉၵၢင်တၢႆႁႂ်ႈၵေႃႈၶဝ် ၵူၺ်းၵႃႈ ပေႃးပဵၼ်ၵႂၢမ်းတႆးႁဝ်းတႄႉၵေႃႈ သုၵ်းၽွင်ႈလိပ်းၽွင်ႈၼႃႇၵႃႈၼႃႇ။ တႄႇဝႃႈ ပႃလိပ်းၼႆႉ ယႃႇပေၵိၼ်၊ ပႃလိပ်းမိူင်းတႆးႁဝ်းၼၼ်ႉ ယႃႇပေၵိၼ်ၼႃႇလႃႈ။ မၼ်းၵိၼ် မၼ်းဢမ်ႇလီၶႃႈ။ ပႃလိပ်းၼႆႉ ယႃႇပေၵိၼ်၊ လူဝ်ႇလႆႈၵိၼ်ဢၼ်သုၵ်းသုၵ်းၶႃႈ။ ပႃမိူင်းတႆးႁဝ်းၼႆႉ မၼ်းဢမ်ႇမိူၼ်ပႃၵျႃႇပၢၼ်ႇၼေႃႈ။ ပႃၵျႃႇပၢၼ်ႇၼႆႉ မီးထႅင်ႈမဵဝ်းၶႃႈ။ ပႃၵျႃႇပၢၼ်ႇၼႆႉ မီးႁင်းမၼ်းၼႃႇ တီႈၶဝ်လူၵ်ႈၼမ်ႉမႆႈႁႂ်ႈၵိၼ်ၼၼ်ႉၼႃႇ၊ တီႈၶဝ်ဢဝ်ၸုပ်ႉၼမ်ႉမႆႈႁႂ်ႈၵိၼ်ၼၼ်ႉ မၼ်းပဵၼ်ပႃထႅင်ႈမဵဝ်းဝႆႉ၊ မၼ်းဢမ်ႇမီးၼႂ်းမိူင်းတႆးႁဝ်း။ ၵူၺ်းၵႃႈ ပႃယူႇၼႂ်းမိူင်းတႆးႁဝ်းတႄႉ လူဝ်ႇလႆႈႁုင်သုၵ်းသုၵ်းၼႃႇ၊ လူဝ်ႇလႆႈႁုင်သုၵ်းသုၵ်းၵေႃႈ ၸင်ႇၵွႆႈၵိၼ်ၼႆႉၼႃႇ။ ယႃႇပေၵိၼ်ပႃလိပ်းၶႃႈ။ ပေႃႈမႄႈပီႈၼွင်ႉၶဝ် ယႃႇပေၵိၼ်ပႃလိပ်း။ ပႃလိပ်းၼႆႉ ၽေးၼမ်သုတ်းယဝ်ႉဝႃႈ။ ၸိူဝ်ႉယေႃးၵႃႇ ဢၼ်မီးၼႂ်းပႃၼၼ်ႉ ၵႂႃႇယူႇၼႂ်းတပ်းၵူၼ်းၼိုင်ႈ တပ်းႁဝ်းၼႆႉ ႁႅင်ႈၵႂႃႇ ႁႅင်ႈၵႂႃႇၼႃႇ၊ ႁဝ်းၵေႃႈပဵၼ်ယေႃးၵႃႇတၢႆ။ ပေႃးၵိၼ်ပႃလိပ်းၼႆႉၼႃႇ ပဵၼ်ယေႃးၵႃႇတပ်းမႅင်း တပ်းၶႅင် တၢႆၶႃႈ။ ၵွပ်ႈပိူဝ်ႈၼၼ် ယႃႇပေၵိၼ် ပႃလိပ်းၼႆႉ ယႃႇပေၵိၼ်လႃးလႃးၶႃႈ။ လူဝ်ႇလႆႈႁဵတ်းသုၵ်းႁႂ်ႈၵွႆႈၵိၼ်ၼႆႉ ပႃလိပ်းၼႆႉ။ ၵျႃႇပၢၼ်ႇၶဝ်တႄႉ ၶဝ်ၵိၼ်ပႃ မိူင်းၶဝ်တႄႉ ၵိၼ်ပႃၼမ်လိူဝ်ပိူၼ်ႈဢႃႈ။ တင်ႈတႄႇယူႇၼႂ်းတွင်ႉၶဝ် ၵိၼ်ပႃၼႃႇ၊ မႄႈၶဝ်ၵိၼ်ပႃလူးၼေႃႈ။ ၵူၺ်းၵႃႈ မိူင်းတႆးႁဝ်းၼႆႉ ၵူၼ်းလၵ်းလႅမ်ၼမ် ၵူၼ်းပိင်ႇၺႃႇၼမ် ၵူၼ်းလၵ်းလႅမ်ၼမ် ဢၼ်လုင်းသြႃႇဝႃႈၼႆႉ ၵွပ်ႈပိူဝ်ႈ ႁဝ်းယူႇၼႂ်းတွင်ႉဢႃႈ မႄႈႁဝ်းၵိၼ်ထူဝ်ႇၼဝ်ႈ ႁဝ်းၵေႃႈၵိူတ်ႇမႃး ၼိူဝ်ႉလိူတ်ႈႁၢင်ႈလီၼႃႇ ၸိူဝ်ႉၶိူဝ်းႁၢင်ႈလီ။ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ပဵၼ်ၶိူဝ်းၸၼ်ႉသုင်။ တႆးႁဝ်းဢမ်ႇၸႂ်ႈၶိူဝ်းၶႃႈပိူၼ်ႈ၊ တႆးႁဝ်းဢမ်ႇပဵၼ်ၶႃႈၽႂ်ၵေႃႉ၊ တႆးႁဝ်းဢမ်ႇပဵၼ်ၶႃႈၽႂ်ၵေႃႉ။ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ပဵၼ်ၶိူဝ်းႁၢင်ႈလီ ပဵၼ်ၶိူဝ်းမီးပိင်ႇၺႃႇ ပဵၼ်ၶိူဝ်းလၵ်းလႅမ်ၼႃႇ။ ႁဝ်းၵိၼ်ထူဝ်ႇၼဝ်ႈမႃး တႄႇမိူဝ်ႈလၢၼ်ႉလၢၼ်ႉပီပုၼ်ႉၼႃႇ၊ လၢၼ်ႉလၢၼ်ႉပီပုၼ်ႉၼႃႇ။ တႆးႁဝ်းၵေႃႈ မီးမႃးပဵၼ်လၢၼ်ႉလၢၼ်ႉပီဢႃႈ။ ဢၼ်ပိူၼ်ႈဝႃႈ 5000 ပီပူၼ်ႉမႃး တႆးႁဝ်းလုၵ်ႉမိူင်းၼၼ်ႉမိူင်းၼႆႉ ပၢႆႈမႃးၼႆႉ ပဵၼ်ၵူၼ်းတႅမ်ႈပိုၼ်းၶဝ်တႅမ်ႈၵၼ်ၼႃႇ 5,000 ပီၼႆႉ။ တႆးႁဝ်းမီးမႃးပဵၼ်လၢၼ်ႉလၢၼ်ႉပီဢႃႈ။ ၵူၼ်းၼႂ်းၵမ်ႇၽႃႇၼႆႉ ဢင်းၵိတ်ႉၶဝ် တႅမ်ႈပိုၼ်းဝႃႈ ၵူၼ်းတႆးႁဝ်းၵေႃႈ ၵိုတ်းၵမ်ႇၽႃႇမႃး ပဵၼ်လၢၼ်ႉလၢၼ်ႉပီဢႃႈၼႃႇ။ ပီႈၼွင်ႉတႆး ပီႈၼွင်ႉၶႄႇ ပီႈၼွင်ႉၵလႃးၼႃႇ ၵိုတ်းၵမ်ႇၽႃႇမႃး။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈ မေႃႁၵ်ႉၵၼ် မေႃလၢတ်ႈတေႃႇၵၼ်လီလီ မေႃလၢတ်ႈမေႃၸႃ မေႃဢုပ်ႇ မေႃႁေႃး မေႃလၢတ်ႈ ႁဵတ်းၵေႃႉၵၼ်လီလီ ဝႆႉၸႂ်ယဵၼ်ၸႂ်ယၢဝ်း မေႃဢုပ်ႇမေႃလၢတ်ႈၼႃႇ မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃဢွၼ်ႁဵတ်းဢွၼ်သၢင်ႈ မေႃဢွၼ်လၢတ်ႈဢွၼ်ၸႃၼႃႇ မေႃယူႇမေႃသဝ်း ႁႂ်ႈမၼ်းထုၵ်ႇမႅၼ်ႈ ႁႂ်ႈမၼ်းၶႅမ်ႉလႅပ်ႈ ႁႂ်ႈမၼ်းထုၵ်ႇတႃၵူၼ်းတင်းၼမ် ႁႂ်ႈမီးဢၵျူဝ်းပိူၼ်ႈ ဢၵျူဝ်းႁဝ်း ဢၵျူဝ်းၽၢႆႇႁဝ်း ဢၵျူဝ်းၽၢႆႇပိူၼ်ႈ ၽွၼ်းလီၽၢႆႇပိူၼ်ႈ ၽွၼ်းလီၽၢႆႇႁဝ်း ႁႂ်ႈမီးၼင်ႇၵၼ်။ လူဝ်ႇလႆႈဝူၼ်ႉလီလီ လူဝ်ႇလႆႈၸဵၼ်းၸႃးလီလီ ယႃႇပေလၢတ်ႈၵႂၢမ်းတီႈမဵဝ်းဢမ်ႇမီးၽွၼ်းလီၵေႃႈ ယႃႇပေလၢတ်ႈ။ ပေႃးတေလၢတ်ႈၵႂၢမ်းၼႆ လူဝ်ႇဝူၼ်ႉတူၺ်းလီလီ မီးၽွၼ်းလီၸိူင်ႉႁိုဝ် မီးၽွၼ်းလီမိူဝ်ႈလႂ် မီးၽွၼ်းလီတႃႇၽႂ်ၼႃႇ။ ပေႃးလႆႈၽွၼ်းလီ ၽၢႆႇပိူၼ်ႈၽၢႆႇႁဝ်း ဝူၼ်ႉတူၺ်း ၽၢႆႇပိူၼ်ႈၵေႃႈမၼ်းၸဵပ်း ၽၢႆႇႁဝ်းၵေႃႈမၼ်းၸဵပ်းၼႃႇ ၸင်ႇၵွႆႈလၢတ်ႈ။ ယႃႇပေလၢတ်ႈၵႂၢမ်းတီႈပိူၼ်ႈၸဵပ်းၸႂ်ၼႃႇ။ ပိူၼ်ႈဝႃႈ လူမ်းမီးသင်သူလီၵူဝ်လိူဝ်ပိူၼ်ႈၼႆဝႃႈ။ လူမ်းပၼ်ႇၵၢဝ်ႉႁႃႉ လူမ်းၽီႁုင်ႁႃႉ လူမ်းလူင်ႁႃႉ လူမ်းႁႅင်လီၵူဝ်လိူဝ်ပိူၼ်ႈၼႃႇ။ ပိူၼ်ႈထၢမ်ၸိူင်ႉၼႆ မိူဝ်ႈႁဝ်းၵႂႃႇၶိုၼ်ႈႁူင်းႁဵၼ်းၼႆႉ ပိူၼ်ႈထၢမ်ဝႃႈ လူမ်းဢီႈသင်ပိူၼ်ႈၵူဝ်လိူဝ်ပိူၼ်ႈ။ ၵမ်ႈၽွင်ႈဝႃႈ လူမ်းလူင်ၶႃႈၶူး၊ လူမ်းလူင်ၼႆႉ ပတ်ႉႁိူၼ်းပေႃးပိဝ် ၵႃးပေႃးပိဝ် ပတ်ႉဢဝ် တူၼ်ႈမႆႉပေႃးလူမ်ႉၶႃႈ လူမ်းလူင်ၼႆႉ။ မၼ်းဢမ်ႇၸႂ်ႈၶႃႈ မၼ်းဢမ်ႇၸႂ်ႈၶႃႈ။ ၶုၼ်ၶူးႁဝ်းဝႃႈ ၶူးႁဝ်းၶႃႈဝႃႈ မၼ်းဢမ်ႇၸႂ်ႈလူမ်းၸိူင်ႉၼၼ်၊ လူမ်းမဵဝ်းၼၼ်ႉၼႆႉ မၼ်းဢမ်ႇလီၵူဝ်ၼႃႇ။ လူမ်းဢၼ်လီၵူဝ်လိူဝ်ပိူၼ်ႈၼႆႉ လူမ်းသင်ၼႆ လူမ်းတီႈဢွၵ်ႇၼႂ်းသူပ်းၵူၼ်းၼႆႉ ၼႆဝႃႈ။ ႁႃႉ သူၸဝ်ႈဝူၼ်ႉတူၺ်းလႄႈ လူမ်းဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်လူမ်းပၢၵ်ႇ ပဵၼ်လူမ်းသူပ်းၼႃႇ၊ လူမ်းဢွၵ်ႇၼႂ်းသူပ်းၵူၼ်းႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေလၢတ်ႈၵႂၢမ်းၼႆၵေႃႈ ဝူၼ်ႉလီလီ ၸဵၼ်းၸႃးလီလီ ၸင်ႇၵွႆႈလၢတ်ႈ၊ လၢတ်ႈထိူင်းထိူင်း လၢတ်ႈပီႈပီႈၼႃႇ၊ ႁႂ်ႈပိူၼ်ႈႁူႉၶေႃႈၵူႈၵမ်း ႁႂ်ႈပိူၼ်ႈတွင်းလႆႈၼႃႇ။ ၵေႃႈ ၵၢၼ်သွၼ်ၵူၼ်းၼႆႉ မၼ်းမီးသီႇမဵဝ်းၼေႃႈ။ ယိၼ်းၵူႈဝၼ်း ၵူႈဝၼ်းၵေႃႈတွင်းၼႃႇ၊ ႁၼ်ၵူႈဝၼ်း ၵူႈဝၼ်းၵေႃႈတွင်း၊ တႅမ်ႈၵူႈဝၼ်း ၵူႈဝၼ်းၵေႃႈတွင်းၼႃႇ၊ ဝႃႈၵူႈဝၼ်း ၵူႈဝၼ်းၵေႃႈတွင်းၼႃႇ။ မၼ်းမီးသီႇမဵဝ်းၵူၺ်း။ ၼႂ်းၵႂၢမ်းၽြႃးပဵၼ်ၸဝ်ႈၼႆႉဝႃႈ သုၸိပုရိၼႃႇ၊ ၵႂၢမ်းပႃႇလိၽြႃးပဵၼ်ၸဝ်ႈဝႃႈ သုၸိပုရိ၊ မၼ်းၵေႃႈမီးသီႇၶေႃႈၵူၺ်း မီးသီႇမဵဝ်းၵူၺ်း။ ပေႃးႁဵၼ်းပိင်ႇၺႃႇ ၶႂ်ႈႁႂ်ႈပိူၼ်ႈတွင်း ၶႂ်ႈႁႂ်ႈပိူၼ်ႈယိၼ်း ၶႂ်ႈႁႂ်ႈပိူၼ်ႈႁဵတ်းၸွမ်း လူဝ်ႇလႆႈလၢတ်ႈထိူင်းထိူင်း လူဝ်ႇလႆႈလၢတ်ႈပီႈပီႈ လူဝ်ႇလႆႈလၢတ်ႈႁႂ်ႈပွင်ႇၸႅင်ႈလႅင်းၸႂ် မီးသီႇမဵဝ်း။ လၢတ်ႈၼမ်ၼမ် ပေႃးယိၼ်းၵူႈဝၼ်းၵူႈဝၼ်းၼႃႇ၊ လၢတ်ႈၼမ်ၼမ် ပေႃးယိၼ်းၵူႈဝၼ်းၵူႈဝၼ်းၵေႃႈတွင်း၊ ယိၼ်းၵူႈဝၼ်း ႁၼ်ၵူႈဝၼ်း တႅမ်ႈၵူႈဝၼ်း ဝႃႈၵူႈဝၼ်းၼႃႇ၊ တႅမ်ႈၵူႈဝၼ်းၼႃႇ ဝႃႈၵူႈဝၼ်းၼႃႇ ႁၼ်ၵူႈဝၼ်း ယိၼ်းၵူႈဝၼ်းၼႃႇ မီးသီႇမဵဝ်းၼႆႉ။ ဢၼ်ၼႆႉပဵၼ်ပိူင်သွၼ်လိၵ်ႈထမ်းၼႃႇ သွၼ်လိၵ်ႈထမ်း ၼႂ်းၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉဝႃႈ မီးသီႇမဵဝ်းၼႃႇ လၢႆးသွၼ် သွၼ်ႁႂ်ႈတွင်းၼႃႇ။ ပေႃးတူၺ်းၵူႈဝၼ်းၵူႈဝၼ်းၵေႃႈတွင်း၊ ပေႃးႁၼ်ၵူႈဝၼ်းၵူႈဝၼ်းၵေႃႈတွင်း၊ ပေႃးဝႃႈၵူႈဝၼ်းၵူႈဝၼ်းၵေႃႈတွင်း၊ ပေႃးတႅမ်ႈၵူႈဝၼ်းၵူႈဝၼ်းၵေႃႈတွင်းၶႃႈ။ တွင်းမႃး မေႃမႃး ႁူႉမႃး ၶဝ်ႈၸႂ်မႃး ပွင်ႇၸႂ်မႃး လႅင်းၸႂ်မႃးၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း။ မိူဝ်ႈၼႆႉၵေႃႈ ဢဝ်တၢင်းႁူႉ လၢတ်ႈၽွင်ႈ ၼႆႉၵေႃႈ တေသိုပ်ႇ မိူဝ်ႈဝႃး ပီႈၼွင်ႉထၢမ်ဝႃႈ သုၼ်ၼႆႉၵေႃႈ ၸပ်းတူဝ်လႂ်ၵေႃႈ ပဵၼ်ၽေးၵူႈတူဝ် ၵူႈတူဝ်။ ၶႂ်ႈႁႂ်ႈလုင်းသြႃႇလၢတ်ႈၼႄပၼ် 01 ၼႆႉပဵၼ်ၸိူင်ႉႁိုဝ်၊ 02 ပဵၼ်ၸိူင်ႉႁိုဝ်၊ 03 ပဵၼ်ၸိူင်ႉႁိုဝ်၊ 04 ပဵၼ်ၸိူင်ႉႁိုဝ်၊ 05 ပဵၼ်ၸိူင်ႉႁိုဝ်ၼေႃႈ။ တေလၢတ်ႈၵႂႃႇ လၢတ်ႈၵႂႃႇ ႁႂ်ႈပေႃးယဝ်ႉ။ ၵူၺ်းၵႃႈ မိူဝ်ႈၼႆႉတႄႉ ၶၢဝ်းယၢမ်းမၼ်းၵေႃႈ လႆႈဢိတ်းၼိုင်ႈၼႃႇ။ တေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် 01 ၼႃႇ။ သုၼ်ၼႆႉ ပေႃးၵႂႃႇၸပ်းၽင်ၵေႃႈ တူဝ်ၼၼ်ႉၼႆႉ လူႉၵႂႃႇၵမ်းလဵဝ်။ မၼ်းမိူၼ်ႁိုဝ်ၼႆ မၼ်းမိူၼ်ၸိူင်ႉ တၢင်းပဵၼ်ယေႃးၵႃႇယဵၼ်း တၢင်းပဵၼ်ယေႃးၵႃႇၸဵပ်းၼႃႇ။ ပဵၼ်ၸဵပ်းပဵၼ်ယဵၼ်းၼႆႉ ပေႃးၵႂႃႇပဵၼ်တီႈလႂ်ၼႆၵေႃႈ ဢမ်ႇလီလူႉၵႂႃႇၵမ်းလဵဝ်။ ပေႃးပဵၼ်တီႈမၢၵ်ႇၵဝ်ႈၼႆၵေႃႈ မၢၵ်ႇၵဝ်ႈၸဵပ်းဢႃႉၼႃႇ။ ပေႃးပဵၼ်တီႈတိၼ်ၼႆၵေႃႈ တိၼ်ၸဵပ်းဢႃႉ ပဵၼ်ယဵၼ်း ပဵၼ်ယေႃးၵႃႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယေႃးၵႃႇယဵၼ်း ယေႃးၵႃႇၸပ်းတူဝ်ၵႃႈလႂ်ၼႆၵေႃႈ ၵႃႈၼၼ်ႉၸဵပ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉၵေႃႈ ၵႂႃႇမီးတီႈလႂ်ၵေႃႈ လူႉမူတ်းၶႃႈၼႃႇ။ သုၼ်ၼႆႉ မီးၸွမ်းတူဝ်လႂ်ၵေႃႈ တူဝ်ၼၼ်ႉလူႉမူတ်းၶႃႈ။ လူႉလႅဝ်ၵႂႃႇၵမ်းလဵဝ် ၵႂၢမ်းမၢႆမၼ်းၵေႃႈဢမ်ႇမီး တီႈပွင်ႇမၼ်းၵေႃႈဢမ်ႇမီး ႁႅင်းမၼ်းၵေႃႈဢမ်ႇမီး ၽလင်းမၼ်းၵေႃႈဢမ်ႇမီး ဢၵျူဝ်းမၼ်းၵေႃႈဢမ်ႇမီးၼႃႇ။ ပေႃးသုၼ်ၵႂႃႇၸပ်းၽႂ်ပိူၼ်ႈၼႆတႄႉ မၼ်းဢမ်ႇမီးဢၵျူဝ်း။ မိူၼ်ၸိူင်ႉတူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်းၼႆၼေႃႈ တႃဝၼ်း။ တူဝ်ၼိုင်ႈပွင်ႇဝႃႈသၢႆလႅင်း ပွင်ႇဝႃႈၽူႈၼမ်းၼႆၼေႃႈ ပွင်ႇဝႃႈၽူႈၼမ်း ပွင်ႇဝႃႈသၢႆလႅင်း ပွင်ႇဝႃႈၽူႈဢွၼ်ႁူဝ်။ ၵူၺ်းၵႃႈ ပေႃးသုၼ်ၵႂႃႇၸပ်းသႂ်ႇၼိုင်ႈပိူၼ်ႈၼႆၵေႃႈ ၼိုင်ႈတူဝ်ၼၼ်ႉၵေႃႈ မၼ်းဢမ်ႇမီးၽလင်းဢႃႉ မၼ်းဢမ်ႇမီးႁႅင်းဢႃႉ။ တႃႇတေပဵၼ်ၽူႈၼမ်းၵေႃႈ မၼ်းဢမ်ႇပဵၼ်ဢႃႉ၊ တႃႇတေမီးသၢႆလႅင်းၵေႃႈ မၼ်းဢမ်ႇမီးဢႃႉ၊ တႃႇတေႁတ်းႁၢၼ်ၵေႃႈ မၼ်းဢမ်ႇႁတ်းဢႃႉ၊ တႃႇပဵၼ်ၽူႈဢွၼ်ႁူဝ်ပိူၼ်ႈၵေႃႈ မၼ်းဢမ်ႇပဵၼ်လႆႈၼေႃႈ။ ပေႃးဝႃႈသုၼ်ၵႂႃႇၸပ်းပႅတ်ႈဢႃႉ၊ ပေႃးဝႃႈသုၼ်ၵႂႃႇၸပ်းသွင် ပေႃးၼႆၵေႃႈ သွင်ၼႆႉ တၢင်းႁၵ်ႉလီ လီႁၵ်ႉၼႃႇ။ သွင်ၼႆႉ ပွင်ႇဝႃႈလိူၼ်၊ လိူၼ်ၼႆႉလီႁၵ်ႉၼႃႇ။ တွင်းၸႃးတွင်းၵိုမ်း မေႃဢုပ်ႇမေႃလၢတ်ႈ ႁၢင်ႈလီၽၢင်လီၼႃႇ။ ၵူၼ်းၶိူဝ်းတႆး ႁႅင်းလႆႈႁၢင်ႈလီၼႃႇ သူၸဝ်ႈတူၺ်းလႃႈ။ တႆးႁဝ်းၼပ်ႉထိုဝ်လိူၼ်၊ လိူၼ်ၼႆႉ ဢဝ်ႁဵတ်းတီႈၵူဝ်းၵႂၢႆႇႁဝ်း ၼပ်ႉထိုဝ်ႁဝ်းၼႆႉ။ တႆးႁဝ်းတေဝႃႈ ၶိူဝ်းတႆးႁၢင်ႈလီၼေႃႈ။ ၽႂ်ၵေႃႈဝႃႈ ၶိူဝ်းတႆးႁၢင်ႈလီၼႃႇ၊ ပီႈၼွင်ႉဝႃႈ ၶိူဝ်းတႆးႁၢင်ႈလီ။ တႆးၼႆႉ ၼပ်ႉထိုဝ်လိူၼ်ၼၼ်ႉၼႃႇ ဝႆႈလိူၼ်ၼႃႇ။ ပေႃးထိုင်လိူၼ်မူၼ်း လိူၼ်မူၼ်းၵေႃႈ ၵႂႃႇဝႆႈလိူၼ်ၼႃႇ၊ ၶိုၼ်ႈၵျွင်းၵေႃႈ ၵႂႃႇဝႆႈ ၼိူဝ်ၵၼ်ၼိူဝ်ၵျွင်းၵေႃႈ ႁဵတ်းတၢင်းလီ ၵွပ်ႈပိူဝ်ႈလိူၼ်မူၼ်းၼႃႇ ၶဝ်ၵႂႃႇဝႆႈလိူၼ်ၼၼ်ႉၼႃႇ။ တႄႇဝႃႈ ၵူၼ်းၵမ်ႈၽွင်ႈ ဢမ်ႇဝူၼ်ႉမႅၼ်ႈဝႃႈ ၵႂႃႇဝႆႈလိူၼ်ၼႃႇ၊ ၵႂႃႇၶိုၼ်ႈၵျွင်း ၵႂႃႇႁဵတ်းတၢင်းလီ ၵႂႃႇလူႇၵႂႃႇတၢၼ်း ၽြႃးပဵၼ်ၸဝ်ႈၼႃႇ။ ၵွပ်ႈပိူဝ်ႈဝႃႈ လိူၼ်မူၼ်းၼၼ်ႉၼႃႇ ပိူၼ်ႈၵႂႃႇႁဵတ်းတၢင်းလီၼမ်ၼႃႇ လိူၼ်ၵေႃႈလႆႈၵုသူဝ်ႇ၊ ပိူၼ်ႈၵေႃႈလူႇတၢၼ်းႁေ ယၢတ်ႇၼမ်ႉႁေၼႃႇ။ ပွင်ႇဝႃႈ တူဝ်သွင်ၼႆႉ ပွင်ႇဝႃႈလိူၼ်ၼႃႇ လီႁၵ်ႉၼႃႇ လီႁၵ်ႉၼႃႇ ႁၢင်ႈလီၼႃႇ တွင်းၵိုမ်းၼႃႇ တွင်းၸႃးၼႃႇ။ ၵူၺ်းၵႃႈ ပေႃးသုၼ်ၵႂႃႇၸပ်းပိူၼ်ႈၼႆၵေႃႈ ပႅတ်ႈလၢႆဢႃႉၼႃႇ။ ပေႃးသုၼ်ၵႂႃႇတိူဝ်ႉသႂ်ႇပိူၼ်ႈၼႆ 02 20 မၼ်းၵေႃႈ တၢင်းႁၢင်ႈလီၵေႃႈဢမ်ႇမီးဢႃႉ၊ တၢင်းတွင်းၸႃးၵေႃႈဢမ်ႇမီးဢႃႉ၊ တၢင်းလီႁၵ်ႉၵေႃႈဢမ်ႇမီးဢႃႉၼႃႇ။ ပေႃးသုၼ်မႃးၸပ်းၵေႃႈ မၼ်းၸင်ႇမၼ်းၸဵပ်းၵႂႃႇၼႃႇ၊ ၸဵပ်းၵႂႃႇ ၼၢဝ်ၵႂႃႇ ပဵၼ်ၵႂႃႇ မၼ်းတူင်ႉလႄႈ မၼ်းဢမ်ႇမီးႁႅင်းဢႃႉၼႃႇ။ ၵမ်းၼႆႉ တူဝ်သၢမ်ၼႆႉၵေႃႈ တူဝ်သၢမ်ၼႆႉ ပွင်ႇဝႃႈ ႁတ်းႁၢၼ် ႁတ်းႁၢၼ်ၼႃႇ၊ လႅတ်းသႅဝ်း ႁတ်းႁၢၼ် ႁတ်းတိုၵ်း ႁတ်းၽၼ်း ႁတ်းၵျွၵ်ႉ ႁတ်းပႅၼ် ႁတ်းလၢတ်ႈ ႁတ်းၸႃ ႁတ်းႁဵတ်းၵူႈမဵဝ်းဢႃႉ။ သၢမ်ၼႆႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း။ တၢင်းႁတ်းႁၢၼ် တၢင်းလႅတ်းသႅဝ်း လွင်ႈႁတ်းလၢတ်ႈ ႁတ်းၸႃ ႁတ်းႁဵတ်း ႁတ်းသၢင်ႈ ႁတ်းၶိုင် ႁတ်းပွင် တၢင်းႁတ်းႁၢၼ်ၼႆႉ ယူႇတီႈတူဝ်သၢမ်ဢႃႉ။ ၵူၺ်းၵႃႈ ပေႃးဝႃႈသုၼ်ႁဝ်းမႃးၸပ်းႁႂ်ႈသၢမ် ပေႃးၼႆၵေႃႈ သၢမ်ၵေႃႈမၼ်းႁတ်းဢႃႉ၊ သၢမ်ၵေႃႈမၼ်းမီးႁႅင်း၊ သၢမ်ၵေႃႈမၼ်း ဢမ်ႇၸၢင်ႈတိုၵ်းၽႂ် ဢမ်ႇၸၢင်ႈမၢင်ၽႂ်ဢႃႉ ပေႃးသုၼ်ၵႂႃႇၸပ်းၼႃႇ။ ၵွပ်ႈပိူဝ်ႈသုၼ်ၼႆႉ ၵႂႃႇၸပ်းသင်ၵေႃႈ တူဝ်ၼၼ်ႉၼႆႉ လူႉလႅဝ်ၵႂႃႇၵမ်းလဵဝ်၊ ႁႅင်းမၼ်းၵေႃႈဢမ်ႇမီးဢႃႉ၊ ဢၵျူဝ်းၵေႃႈဢမ်ႇမီးဢႃႉၼႃႇ၊ ဢၵျူဝ်းၵေႃႈဢမ်ႇမီးဢႃႉ။ ပေႃးသုၼ်ၵႂႃႇၸပ်းတူဝ်လႂ်ၼႆႉ လူႉၵမ်းလဵဝ် ဢမ်ႇမီးၵႂၢမ်းဢထိပ်ႉပွင်ႇ ဢထိပ်ႉပႄႇ မၼ်းဢမ်ႇမီးၵမ်းလဵဝ်ၼေႃႈ၊ လူႉၵႂႃႇၵမ်းလဵဝ်။ ဢၼ်ၼႆႉ သီႇၼႃႇ၊ သီႇၼႆႉ ပွင်ႇဝႃႈ မေႃလၢတ်ႈမေႃၸႃ မေႃသူၼ်းတုမ်ပိူၼ်ႈ မေႃဢုပ်ႇၼႄပိူၼ်ႈ မေႃလၢတ်ႈၼႄပိူၼ်ႈ တၢင်းလၢတ်ႈတၢင်းၸႃၼႃႇ သီႇၼႆႉ။ ပေႃးဝႃႈသုၼ်ၵႂႃႇၸပ်းပိူၼ်ႈၼႆၵေႃႈ မၼ်းဢမ်ႇမေႃလၢတ်ႈဢႃႉ၊ မၼ်းဢမ်ႇမေႃလၢတ်ႈ ဢမ်ႇမေႃၸႃ မၼ်းဢမ်ႇမေႃဝူၼ်ႉ မၼ်းဢမ်ႇမေႃသူၼ်းတုမ်ပိူၼ်ႈဢႃႉ၊ မၼ်းဢုပ်ႇႁင်းၵေႃႈ ဢမ်ႇဢွင်ႇဢႃႉ၊ ဢမ်ႇမီးၽလင်းဢႃႉ၊ မၼ်းဢမ်ႇမီးႁႅင်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉ ပေႃးၵႂႃႇၸပ်းတူဝ်လႂ်ၵေႃႈ တူဝ်ၼၼ်ႉၵေႃႈ လူႉလႅဝ်ၵႂႃႇၵမ်းလဵဝ်။ သုၼ်ၵႂႃႇၸပ်းသီႇ သီႇၵေႃႈဢမ်ႇမေႃလၢတ်ႈ၊ သီႇၼႆႉပဵၼ်ၽၢႆႇလၢတ်ႈၸႃ ၽၢႆႇသူၼ်းတုမ်ၼႃႇ။ ၵူၺ်းၵႃႈ ပေႃးသုၼ်ၵႂႃႇတိူဝ်ႉ ပေႃးၼႆ ပေႃးပဵၼ် 04 40 ပေႃးၼႆ သုၼ်ၵေႃႈတၢႆၵႂႃႇၵမ်းလဵဝ်။ မိူၼ်ၸိူင်ႉမၼ်းပဵၼ်ယဵၼ်းၼၼ်ႉၼႃႇ ပဵၼ်ယေႃးၵႃႇၼႃႇ ဢမ်ႇႁဵတ်းၵၢၼ်သင်လႆႈဢႃႉ၊ မၼ်းဢမ်ႇမီးဢၵျူဝ်းသင်ဢႃႉ မၼ်းဢမ်ႇမီးၽွၼ်းလီသင်ဢႃႉ။ ၵမ်းၼႆႉ ႁႃႈ ၼႂ်းတူဝ်ၼပ်ႉၵူႈတူဝ်ၵူႈတူဝ်ၼႆႉ ႁႃႈၼႆႉ ပွင်ႇဝႃႈလီ ဝႃႈလီဢႃႉ။ ႁႃႈၼႆႉ ပွင်ႇဝႃႈ ၶူးပႃးဢႃႇၸၢၼ်ႇ ပဵၼ်ၶူးပိူၼ်ႈ ပဵၼ်သြႃႇပိူၼ်ႈ ပဵၼ်ၽူႈမီးသတိ ပဵၼ်ၽူႈမီးပၺ်ႇၺႃႇ ပဵၼ်ၽူႈလီၵူၼ်းမျၢတ်ႈ ပဵၼ်ၽူႈလီၵူၼ်းငၢမ်း ၸႂ်လီၸႂ်မျၢတ်ႈၼႃႇ ၸႂ်လီၸႂ်ငၢမ်း ၸႂ်လီၸႂ်မႅၼ်ႈ ၸႂ်လီ ၸႂ်လီၸႂ်မျၢတ်ႈ ၸႂ်လီၸႂ်ငၢမ်းၼႃႇ။ ႁႃႈၼႆႉ ပွင်ႇဝႃႈ ၸႂ် ၸႂ်မီးတြႃး ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်ဢမ်ႇႁၵ်ႉၽႂ် ဢမ်ႇၸင်းၽႂ် ဢမ်ႇပေႉၵိၼ်ၽႂ် ပဵၼ်ၵူၼ်းမီးပိၺ်ႇၺႃႇ သတိပိၺ်ႇၺႃႇၼႆႉ တူဝ်ၶႃႈၼႆႉ မီးသတိ မီးပိၺ်ႇၺႃႇၼႃႇ မီးတၢင်းႁူႉ ၸႂ်လီၼႃႇ။ ၶႃႈၼႆႉ ပွင်ႇဝႃႈလီ ဝႃႈလီ လီၵူႈမဵဝ်း ပွင်ႇဝႃႈၼႆၼေႃႈ။ ၵူၺ်းၵႃႈ ပေႃးသုၼ်ၵႂႃႇၸပ်းသႂ်ႇ ပေႃးၼႆ ပေႃးသုၼ်ၸပ်းသႂ်ႇယဝ်ႉၵေႃႈ ႁႃႈၼၼ်ႉၵေႃႈ မၼ်းဢမ်ႇမီးဢၵျူဝ်းသင်ယဝ်ႉ၊ ႁႃႈၵေႃႈ မၼ်းဢမ်ႇမီးပိၺ်ႇၺႃႇသင်ယဝ်ႉ၊ ႁႃႈၵေႃႈ မၼ်းဢမ်ႇတူင်ႉလႆႈယဝ်ႉ၊ ၸႂ်လီၵေႃႈဢမ်ႇမီးယဝ်ႉ၊ ပိၺ်ႇၺႃႇၵေႃႈဢမ်ႇမီးယဝ်ႉ။ လွင်ႈပဵၼ်သုၼ်ၼႆႉ ပေႃးၵႂႃႇၸပ်းတူဝ်လႂ်ၵေႃႈ တူဝ်ၼၼ်ႉလူႉၵႂႃႇမူတ်းဢႃႉၼႃႇ။ မိူဝ်ႈၼႆႉ ဢၢၼ်ႇၼႆႉ 01 ထိုင် 05။ သုၼ်ၼႆႉ ယႃႇပေႁႂ်ႈမီးၼႂ်းမၢႆၽူင်း၊ ၼႂ်းမၢႆၽူင်းႁဝ်းၶႃႈၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉပဵၼ်ယေႃးၵႃႇ။ ယေႃးၵႃႇၸိူင်ႉႁိုဝ်ၼႆၼႃႇ တူၺ်းဝႆႉၵၼ်ၼႃႇ ထၢမ်ဝႆႉၼႃႇ။ သုၼ်ၼႃႇ သုၼ်သွင်တူဝ်ၼႆႉ ပွင်ႇဝႃႈ တၢင်းပဵၼ်တူၺ်းတူဝ်း တၢင်းပဵၼ်လိူတ်ႈလိူဝ် တၢင်းပဵၼ်လိူတ်ႈသုင်၊ ယေႃးၵႃႇ တၢင်းပဵၼ်ယွင်ႇ ပဵၼ်ႁူဝ်ၸႂ်ယွင်ႇ ပဵၼ်ၵူၼ်းႁူဝ်ၸႂ်ၵီႈ ပဵၼ်ၵူၼ်းၽိတ်းလိူတ်ႈၽိတ်းလူမ်း ပဵၼ်ၵူၼ်းႁူင်းၶဝ်ႈၸဵပ်း ထူင်ၶဝ်ႈၸဵပ်း ပဵၼ်ယေႃးၵႃႇဢၸႃႇဢဵင်ႇ ဢၸႃႇဢဵင်ႇယေႃးၵႃႇ ပဵၼ်တွင်ႉၸဵပ်းတွင်ႉၵႅၼ်ႇ လႄႈ ပဵၼ်ယေႃးၵႃႇတင်းၼမ်ၼႃႇ။ ဢၼ်ၼႆႉပဵၼ် 01 ၶႃႈၼႃႇ 01 01 00 00 01 ၼႆႉ 01 ၵေႃႈယဝ်ႉ 10 ၵေႃႈယဝ်ႉ ပဵၼ်ယေႃးၵႃႇတႃၸဵပ်း ပဵၼ်တႃၶူမ်း ပဵၼ်တႃလႅင် ပဵၼ်တႃမူဝ်း ပဵၼ်သၢႆတႃလူႉ ဢဵၼ်လူႉ သၼ်လင်ၶိုၼ်ႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ မူၺ်ႇမူၺ်ႇ ၼဵတ်းၼဵတ်းၼႃၼႃ ၵူၼ်ႉၵူၼ်ႉမူၺ်ႇမူၺ်ႇ ၼဵတ်းၼဵတ်းၼႃၼႃ ၼွၼ်းဢမ်ႇလပ်း ဝူၼ်ႉၼမ် ယေႃးၵႃႇႁူဝ်ၶႆႈႁူဝ်ၶိုၼ်ႈ ယေႃးၵႃႇၵွင်ႈလင်ၶိုၼ်ႈ သၼ်လင်ၶိုၼ်ႈ ယေႃးၵႃႇၵွင်ႈၵေႃႈၼၵ်း ႁူဝ်ၶိုၼ်ႈ ႁူဝ်တႃၶိုၼ်ႈ ယေႃးၵႃႇႁူဝ်ၶႆႈႁူဝ်ၶိုၼ်ႈၽၢႆႇလဵဝ် ၸိူင်ႉၼႆ ၼႆႉပဵၼ်ႁွင်ႉ 01။ တႄႇဝႃႈ သုၼ်ၼႆႉ ၵႂႃႇၸပ်းၵႃႈလႂ် မၼ်းတိုၼ်းလီၶႃႈၼႃႇ။ ပေႃးဝႃႈသုၼ်မီးဝႆႉၼႆၵေႃႈ လူႉၵႂႃႇၵမ်းလဵဝ်ၶႃႈ။ သုၼ်ၼႆႉ ၵႂႃႇၸပ်းသင်ၵေႃႈ ဢၼ်ၼၼ်ႉၼႆႉ မၼ်းလီဢႃႉၼေႃႈ။ ၵွပ်ႈပိူဝ်ႈဝႃႈၼၼ် သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉ 02 03 ၼႃႇ၊ 02 03 ၶႃႈ။ 02 20 ၼႃႇ တၢင်းပဵၼ်ယေႃးၵႃႇ ပဵၼ်တီႈတွင်ႉ ပဵၼ်တွင်ႉၸဵပ်း ပဵၼ်သႆႈၸဵပ်း ပဵၼ်တွင်ႉၼွႆႉမူၺ်ႈ ႁူဝ်ၶဝ်ႇမူၺ်ႈ တွင်ႉၼွႆႉၸဵပ်း ႁူဝ်ၼဝ်ႇၸဵပ်း ႁူင်းလုၵ်ႈၸဵပ်း သႆႈၸဵပ်း ငိုၼ်းႁူဝ်ႈ လႄႈ ပဵၼ်ယေႃးၵႃႇတင်းၼမ်ၼႃႇ 02။ ၵမ်းၼႆႉ 03 ၼေႃႈ၊ 03 ၼႆႉ တၢင်းပဵၼ်ယေႃးၵႃႇ ၶီႈမုၵ်ႈၼမ် ၶီႈတႃၼမ် ၶေႃးဝႅၵ်ႇၵႅင်ႉ ၵွင်ႈၵေႃႈၸဵပ်း ၶေႃးၸဵပ်း ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်တႃၸဵပ်း ပဵၼ်ၶူမ်း ပဵၼ်တႃလႅင် သၢႆတႃလူႉ တႃမူဝ်း ဢဵၼ်လူႉ သၼ်လင်ၶိုၼ်ႈ ၵူၼ်ႉၵူၼ်ႉမူၺ်ႈမူၺ်ႈ ၼဵတ်းၼဵတ်းၼႃၼႃ ၶႃၶိုၼ်ႈၶႃၶႅင် ဢႅဝ်ငၢင်ႇ ၼႃႇ 30 မၼ်းလီ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉမၼ်းလီ ၵႂႃႇမီးတီႈလႂ်ၵေႃႈမၼ်းလီ ၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း ၼႃႇ သုၼ်ၼႆႉၵေႃႈၸပ်းသင်ၵေႃႈတိုၼ်းလီၼေႃႈ။ ၵမ်းၼႆႉမႃးတူၺ်း 04 05 04 ၼႆႉ 04 ၵေႃႈယဝ်ႉ 40 ၵေႃႈယဝ်ႉ တၢင်းပဵၼ်ၼႆႉ ပဵၼ်ၶေႃးၸဵပ်း ၼႃႇ ပဵၼ်ၶေႃးၸဵပ်း ဢွၵ်ႇတုမ်ႇၼႂ်းၶေႃး ဢွၵ်ႇတုမ်ႇၼႂ်းသူပ်း ဢွၵ်ႇတုမ်ႇၸွမ်းလိၼ်ႉ ဢွၵ်ႇတုမ်ႇၸွမ်းႁိူၵ်ႇ ႁိူၵ်ႇၸဵပ်း ႁိူၵ်ႇၵႂ်ႈ ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၶေႃးၸဵပ်း ၶေႃးၸဵပ်း ငဝ်ႈႁူၸဵပ်း ၵွင်ႈၵေႃႈၸဵပ်း တွင်ႉၼွႆႉၸဵပ်း ႁူင်းၶဝ်ႈၸဵပ်း သႆႈၸဵပ်း လႄႈတင်းပဵၼ်ယေႃးၵႃႇတင်းၼမ်ၼႆဝႃႈ။ 04 40 ၼႆႉ ပဵၼ်ယေႃးၵႃႇၼမ်မိူၼ်ၵၼ်ၼႃႇ။ ၵမ်းၼႆႉ 50။ 50 50 ဢမ်ႇၼၼ် 05 ၼေႃႈ။ 50 ၵေႃႈယဝ်ႉ 05 ၵေႃႈယဝ်ႉ။ ပေႃးမၼ်းမီးသုၼ်ၼႆႉ တၢင်းပဵၼ်ၸဵပ်းတူဝ်ၸဵပ်းၶိင်း ပဵၼ်သီႇၶဵဝ်ႇ သီႇၶဵဝ်ႇယေႃးၵႃႇ သီႇၶဵဝ်ႇယေႃးၵႃႇ ပဵၼ်သီႇၶဵဝ်ႇ ၵူၼ်းတႆးပိူၼ်ႈဝႃႈ ယဵဝ်ႈဝၢၼ် ယဵဝ်ႈၸဵမ်း ၼႃႇ ပဵၼ်ယဵဝ်ႈဝၢၼ် ပဵၼ်ယဵဝ်ႈၸဵမ်း ပဵၼ်ၵိၼ်ႇသႃႇၼေႃႈ ပဵၼ်ၵိၼ်ႇသႃႇ ပဵၼ်ၵူၼ်းမီးဝူတ်ႈ ယႃယၢပ်ႇ ယႃၼၢၼ်းၶႅၼ်း ယႃၼၢၼ်းႁၢႆ ႁႃယေႃးၵႃႇ ဢမ်ႇႁၼ်ဢမ်ႇၺႃး။ ၵူၺ်းၵႃႈ 05 50 ၸမ်ႉ ပေႃးပဵၼ်ၼႆ မိူၼ်ၵူၼ်းမီးဝူတ်ႈ လူဝ်ႇလႆႈၼင်ႈသမႃႇထိ ၼင်ႈသမႃႇထိ ဝႆႈၽြႃးပဵၼ်ၸဝ်ႈ ယၢတ်ႇၼမ်ႉ ၼင်ႈသမႃႇထိ ၼင်ႈသမႃႇထိ ဝႆႈၽြႃး ယၢတ်ႇၼမ်ႉ ႁဵတ်းတၢင်းလီၵုသူဝ်ႇ လူႇတၢၼ်း ၵႆႉလူႇၵႆႉတၢၼ်း ၵႆႉႁဵတ်းတၢင်းလီ ပေႃးၵႆႉလူႇၵႆႉတၢၼ်း ႁႂ်ႈၼင်ႈသမႃႇထိ ႁႂ်ႈၼင်ႈသမႃႇထိ ႁႂ်ႈၽႄႇမဵတ်ႉတႃႇ ႁႂ်ႈယၢတ်ႇၼမ်ႉ တၢင်းလီၸိူဝ်းၼႆႉ တေၶိုၼ်းၸွႆႈႁႂ်ႈ တၢင်းပဵၼ်ယေႃးၵႃႇ 50 05 ပဵၼ်မႃးၼၼ်ႉ ၵူၼ်းမီး 50 ဢမ်ႇၼၼ်ၵေႃႈ 05 ၼႂ်းမၢႆၽူင်းၼႆႉ ပေႃးလႆႈၼင်ႈတြႃး လႆႈၼင်ႈသမႃႇထိ လႆႈၽႄႇမဵတ်ႉတႃႇ လႆႈယၢတ်ႇၼမ်ႉ ပေႃးၼႆ တၢင်းပဵၼ်ၸိူဝ်းၼၼ်ႉၵေႃႈ ၶိုၼ်းႁၢႆၵႂႃႇႁင်းၵူၺ်းမၼ်း မိူၼ်ၼင်ႇဝူတ်ႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈပေႃးၸႂ်ႉ 50 ႁိုဝ် 05 ၼႆႉ မိူၼ်ၵူၼ်းမီးဝူတ်ႈၼႃႇ ပေႃးပဵၼ်မႃးၵေႃႈ ဢမ်ႇႁူႉမဵဝ်း ၵႂႃႇၸႅတ်ႈႁူင်းယႃ တီႈႁူင်းယႃၵေႃႈ သြႃႇဝုၼ်ႇၶဝ်ၸႅတ်ႈၵေႃႈဢမ်ႇႁၼ် သြႃႇမႃႉၶဝ်ၸႅတ်ႈၵေႃႈဢမ်ႇႁၼ် ယေႃးၵႃႇၼႆႉ လူဝ်ႇလႆႈၼင်ႈသမႃႇထိ ၼင်ႈသမႃႇထိႁေ ၽႄႇမဵတ်ႉတႃႇႁေ ယၢတ်ႇၼမ်ႉႁေ မၼ်းၵေႃႈတေႁၢႆၵႂႃႇၶိုၼ်းၵူၺ်းၼႆႉ။ မိူဝ်ႈၼႆႉတႄႉ 01 02 03 04 05 လၢတ်ႈၵႃႈၼႆႉၵွၼ်ႇ။ ပေႃးမႃးၽုၵ်ႈ ၸင်ႇၵွႆႈလၢတ်ႈ 06 07 08 09 ၼႃႇ။ ယၢမ်းဝေးလႃး ယၢမ်းၶၢဝ်းယၢမ်းၽွင်းယၢမ်း မၼ်းၵေႃႈ လႆႈၵႃႈၼႆႉၵူၺ်းၼႃႇ။ ၶၢဝ်းယၢမ်းၽွင်းယၢမ်းမၼ်း ၼိုင်ႈဝၼ်းလႆႈၼိုင်ႈဢိတ်းၵူၺ်း။ ၵေႃႈမႃးတွၼ်ႈတၢင်းႁူႉပၼ် ပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၽူင်း ၸႂ်ႉမၢႆၸၢၵ်ႈလၢတ်ႈ ႁႂ်ႈၸႂ်ႉဢၼ်လီၼေႃႈ ၸႂ်ႉဢၼ်လီလီ မၢႆၽူင်းလီ မၢႆၽူင်းလီ မၢႆၸၢၵ်ႈလၢတ်ႈလီ ယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ႇၵၢင်း တူဝ်ၵျေႃႇၸႂ်ၵျေႃႇ တၢင်းႁၵ်ႉလီ မီးငိုၼ်းမီးၶမ်းၼႃႇ ပေႃးမၢႆၽူင်းလီ။ ပေႃးဝႃႈမၢႆၽူင်းဢမ်ႇလီၼႆ တုၵ်ႉၶၼႃႇ ယၢပ်ႇၼႃႇ ႁိူဝ်ႉၼႃႇ တုၵ်ႉၶၶၢၼ်ၸႂ်ၼႃႇ တၢင်းပဵၼ်ၼမ်ၼႃႇ ယေႃးၵႃႇၼမ်ၼႃႇ ၽေးၼမ်ၼႃႇၼႃႇ။ တူဝ်ၵႃႈၼၼ်ႉၼႆႉ 10 တူဝ်ၵၼ်ၼႃႇ တူဝ်ၵႃႈၼၼ်ႉ 10 တူဝ်ၼႆႉ ပဵၼ်လီၵူဝ်ၼႃႇ။ ၼိုင်ႈတူဝ်ၵေႃႈၵူဝ်ၼႃႇ ၼိုင်ႈတူဝ်ၵေႃႈၵူဝ်။ တႄႉလႄႈ မိူင်းမၢၼ်ႈၼႆႉ ၶဝ်ၵူဝ်ႁူၵ်းႁႂ်ႈပိူၼ်ႈၼႃႇ ၼႃႇ။ မိူင်းမၢၼ်ႈတင်းမိူင်းၼႆႉ ၵူဝ်ႁူၵ်းႁႂ်ႈပိူၼ်ႈၼႃႇ ၼႃႇ။ တူဝ်ႁူၵ်းၼႆႉ ၶဝ်ၵူဝ်ၼႃႇ မိူင်းမၢၼ်ႈၼႆႉ။ ႁူၵ်းၼႆႉ ၵႂၢမ်းမၢၼ်ႈဝႃႈ ၶျွၵ်ႉ ၼႃႇ ပွင်ႇဝႃႈ ႁႅင်ႈ ႁႅင်ႈၼႃႇ။ ပေႃးပၼ်မၢၼ်ႈၼႆႉ ပၼ်ႁူၵ်းၼႆႉ ၶဝ်ဢမ်ႇဢဝ်ၵူၺ်း ၶဝ်ၵူဝ်ႁႂ်ႈပိူၼ်ႈၼႃႇ။ တူဝ်ႁူၵ်းၼႆႉ မၢၼ်ႈၵူဝ်လိူဝ်ပိူၼ်ႈ၊ ဢင်းၵိတ်ႉသမ်ႉၵူဝ် 13 လိူဝ်ပိူၼ်ႈ၊ ၶႄႇသမ်ႉၵူဝ် 4 လိူဝ်ပိူၼ်ႈ။ တႄႇလႃႈမိူင်းပိူၼ်ႈၵေႃႈၵူဝ် ၵူႈမဵဝ်းၵူႈမဵဝ်း။ တႄႇဝႃႈတႆးႁဝ်းၼႆႉ ၵျိူၵ်ႈႁူၵ်းႁႂ်ႈပိူၼ်ႈၼႃႇ။ တႆးႁဝ်းဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႃႇ၊ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ ဝၼ်းထီႉ 6 ၼႃႇ ဢမ်ႇၼၼ်ၵေႃႈ ဝၼ်းႁူၵ်းၼႆႉ ပဵၼ်ဝၼ်းလီ။ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ႁဵတ်းသင်ၵေႃႈလီၵူႈမဵဝ်း။ ႁူၵ်းၼႆႉပဵၼ်သထေးလူင်၊ ႁူၵ်းၼႆႉၵျေႃႇၸႂ်သိူဝ်းၸႂ်၊ ႁူၵ်းၼႆႉမၢၵ်ႈမီးၼႆႉ တႆးဝႃႈၸိူင်ႉၼၼ်။ မိူင်းထႆးၵေႃႈဝႃႈၸိူင်ႉၼၼ်။ ႁူၵ်းၼႆႉလီ၊ ႁူၵ်းၼႆႉပဵၼ်သထေး၊ ႁူၵ်းၼႆႉမေႃပျေႃႇ မေႃတွႆႇတိင်ႇ မေႃႁွင်ႉၵႂၢမ်း မေႃႁဵတ်းမေႃသၢင်ႈ မေႃၶိုင်မေႃပွင် ပိင်ႇၺႃႇ ဢထႃႇရသ 18 ပိူင် မေႃလၢတ်ႈ မေႃလၢတ်ႈမေႃၸႃ မေႃႁေႃးမေႃပျေႃး မေႃၶိုင်မေႃပွင် မေႃႁဵတ်းမေႃသၢင်ႈ ႁူၵ်းၼႆႉ ၵႄႈၼႃႇ ၼႃႇ။ မိူင်းၶႄႇၶဝ်သမ်ႉ ၵျိူၵ်ႈတူဝ်ပႅတ်ႇ ပွင်ပွင်ၵၼ် ပႅတ်ႇၼႆႉ လီၵူႈမဵဝ်းဢႃႉ။ 6226 ၼႆႉ တၢင်းႁၵ်ႉလီၼႆဝႃႈ ပီႈၼွင်ႉမိူင်းၶႄႇဝႃႈ။ ႁူၵ်းတင်းသွင် ပွင်ၵၼ်လႆႈတူဝ်ပႅတ်ႇၼႃႇ။ 6226 ၼႆႉ တၢင်းႁၵ်ႉလီၼႃႇ တၢင်းႁၵ်ႉလီ။ ပေႃးမင်ႇၵလႃႇသွင်ႇၼႃႇ မင်ႇၵလႃႇသွင်ႇၼႆႉ ၶဝ်ဢဝ်ဝၼ်းႁႂ်ႈလႆႈတူဝ်ပႅတ်ႇၼႃႇ။ ဝၼ်းထီႉ 26 ၵေႃႈလႆႈ 26 62 ပွင်ၵၼ်လႆႈတူဝ်ပႅတ်ႇၵၼ်ၼႃႇ ၼႃႇ။ ႁူၵ်းၼႆႉၵေႃႈ 6226 ၵေႃႈ ၶဝ်ဢဝ်တူဝ်ပႅတ်ႇၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈၼႃႇ။ တႆးႁဝ်းၵျိူၵ်ႈတူဝ်ႁူၵ်းလိူဝ်ပိူၼ်ႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ပေႃးၼႂ်းမၢႆၽူင်းႁဝ်း ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ပေႃးမီးတူဝ်ႁူၵ်းၼႆႉ လီ လီ လီတႄႉတႄႉ။ တူဝ်ၵျေႃႇၸႂ်ၵျေႃႇၼႃႇ မေႃၵျေႃႇၼႃႇ။ ၵူၺ်းၵႃႈ တူဝ်ႁင်ၵေႃႈယဝ်ႉ ႁႂ်ႈမီးသွင်တူဝ်သၢမ်တူဝ်ၵေႃႈပေႃး ယႃႇပေမီးၼမ်။ ပေႃးမီးၼမ်ၼႃႇ ပူၼ်ႉၼႆႉ မၼ်းဢမ်ႇလီၼႃႇ။ ယႃႇႁႂ်ႈၼမ် ႁႂ်ႈ ပဵၼ်ၵူႈ ပဵၼ်ၵူႈ ႁႂ်ႈမီးလၢႆလၢႆၵူႈ ဢဝ်ႁႂ်ႈမႅၼ်ႈၵၼ်ၼႃႇ မႅၼ်ႈၵၼ် မႅၼ်ႈၵၼ်ၼႃႇ။ ၼိုင်ႈမဵဝ်းၼႆႉ ႁႂ်ႈမီးသွင်တူဝ် သၢမ်တူဝ်ၼႃႇ မၼ်းၵေႃႈလီၶႃႈ။ ၵေႃႈ ပေႃးၶႂ်ႈၶဝ်ႈၸႂ် ပွင်ႇၸႂ်လီလီငၢမ်းငၢမ်း ပေႃးၶႂ်ႈႁူႉဢထိပ်ႉပႄႇလီလီ ပေႃးၶႂ်ႈပွင်ႇၸႂ်လီလီ ႁႂ်ႈပွင်ႇၸႅင်ႈလႅင်းၸႂ်လီလီၼႆၵေႃႈ ထူဝ်းမႃးထၢမ်ၼႃႇ ထူဝ်းမႃးထၢမ်ၶႃႈ လုင်းသြႃႇမိူင်းလီၼႃႇ။ ဢမ်ႇၼၼ်ၵေႃႈ တူၺ်းပပ်ႉၼႆႉၼႃႇ တူၺ်းပပ်ႉၼႆႉၼႆႉ မီးၸေးၶႃႈ မီးၸေးၵူႈမဵဝ်းၶႃႈ ၼႂ်းပပ်ႉၼႆႉ။ ၵႂၢမ်းမၢႆ တီႈပွင်ႇမၼ်း ဢထိပ်ႉပႄႇမၼ်း မီးၵူႈတူဝ်ၶႃႈၼႆႉ။ ႁေႃးတူၺ်းၼႂ်းပပ်ႉၼႆႉၶႃႈၼႃႇ သိုဝ်ႉတူၺ်းၼႂ်းပပ်ႉၼႆႉ မီးၶၢႆၵူႈတီႈၶႃႈ။ မီးၶၢႆၵူႈမိူင်းၵူႈမိူင်းဢႃႈၼႆႉ မိူင်းထႆးၵေႃႈမီး မိူင်းတႆးၵေႃႈမီး ပၢင်လူင်ၵေႃႈမီး ၵဵင်းတုင်ၵေႃႈမီးၶႃႈၼေႃႈ။ မိူင်းသူႈၵေႃႈမီးၶႃႈၼႆႉ။ ပပ်ႉတူၺ်းမၢႆၽူင်းၼႆႉ တီႈတွင်ႇၵျီးၵေႃႈမီးၶႃႈၼေႃႈ။ တူၺ်းၼၼ်ႉၼႆႉၶႃႈ ဢၢၼ်ႇၼၼ်ႉၼႆႉ ပေႃးဢၢၼ်ႇၼၼ်ႉၼႆႉ တေႁူႉတီႈပွင်ႇၵူႈတူဝ် ဢထိပ်ႉပႄႇမီးၵူႈတူဝ် ၵူႈတူဝ်ၶႃႈ။ ပေႃးၶႂ်ႈသိုပ်ႇသၢႆမႃး သိုပ်ႇသၢႆမႃးထၢမ် သိုပ်ႇၽူင်းမႃးထၢမ်ၼႃႇ သိုပ်ႇသၢႆမႃးၶႃႈၼႃႇ သိုပ်ႇသၢႆမႃးထၢမ်ၼႆႉ ပေႃးထၢမ်ၼႆႉ တေႁူႉတီႈပွင်ႇမၼ်းၵူႈတူဝ် ၵူႈတူဝ် တေႁူႉဢထိပ်ႉပႄႇမၼ်းၵူႈတူဝ် ၵူႈတူဝ်ၶႃႈ။ ပေႃးဝႃႈ ပေႃးႁူႉဢထိပ်ႉပႄႇႁဵတ်းၸႂ်ႉဝႃႈၼႆၵေႃႈ ႁဝ်းၵေႃႈပွင်ႇၸႂ် ႁဝ်းၵေႃႈႁူႉ မၼ်ႈၸႂ် ဢုၼ်ႇၸႂ် ၵျေႃႇၸႂ် သိူဝ်းၸႂ် မၼ်ႈၸႂ်ၼႃႇ ပဵၼ်ႁွင်ႉမၼ်ႈၸႂ်ၼႃႇ။ ႁဝ်းမၼ်ႈၸႂ်ဝႃႈ မၢႆၽူင်းႁဝ်းလီ မၢႆၽူင်းႁဝ်းပဵၼ်မၢႆၽူင်းသထေး မၢႆၽူင်းမီးငိုၼ်းမီးၶမ်း မၢႆၽူင်းလီၼႃႇ ပေႃးႁဝ်းၸႂ်ႉဢၼ်လီၼႃႇ။ မၢႆၽူင်းၸႂ်ႉလီၼႆႉ မီးၼႂ်းမိူင်းလူင်ဢႃႈ။ ပေႃးဝႃႈၼွၵ်ႈၼႃႈပၢင်ႇၼႆႉ ပဵၼ်မၢႆၽူင်း ဢၼ်ပိူၼ်ႈၵႂႃႇၶၢႆပေႃးပေႃးပႄးပႄးၵူၺ်းၼၼ်ႉၼႃႇ ၸိူဝ်းၼၼ်ႉၼႆႉ ယေႃးၵႃႇၼမ် ငိုၼ်းၵေႃႈဢမ်ႇမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လိူၵ်ႈသိုဝ်ႉဢၼ်လီလီၶႃႈ။ မၼ်းမီးၵူႈတီႈ မီးၵူႈတီႈ မီးၵူႈဝဵင်း မီးၵူႈဝဵင်း မီးၵူႈမိူင်း မီးၵူႈမိူင်း ၼႂ်းဝဵင်းၼႆႉ မီးၵူႈတီႈ မီးၵူႈတီႈဢႃႈ။ လိူၵ်ႈဢၼ်သိုဝ်ႉလီလီၶႃႈၼႃႇ လိူၵ်ႈၸႂ်ႉဢၼ်လီလီ လိူၵ်ႈတူၺ်းဢၼ်လီႁႂ်ႈၸႂ်ႉ လိူၵ်ႈတူၺ်းတူဝ်လီလီႁႂ်ႈၸႂ်ႉ လိူၵ်ႈတူဝ်ၵႃႈၼၢၼ်းလီလီၼႃႇ လိူၵ်ႈတူဝ်ၼပ်ႉလီလီ ႁႂ်ႈမႅၼ်ႈၵၼ်ပဵၼ်ၵူႈပဵၼ်ၵူႈႁႂ်ႈၸႂ်ႉ။ ပေႃးၸႂ်ႉတူဝ်ၼပ်ႉလီၼႃႇ 14 ဝၼ်း ႁၼ်ဢၵျူဝ်းဢႃႈ 3 လိူၼ် 6 လိူၼ် ပေႃးၼႆ သူၸဝ်ႈပဵၼ်ၵူၼ်းၶျၢမ်းသႃႇ ပဵၼ်ၵူၼ်းမၢၵ်ႈၵူၼ်းမီးဢႃႈ။ ၸႂ်ႉ 6 လိူၼ် ၸႂ်ႉ 3 ပီ သူၸဝ်ႈပဵၼ်သထေးဢႃႈၼႃႇ ပဵၼ်သထေး။ တူဝ်ၵႃႈၼၢၼ်းၼႆႉ ၸွႆႈၵူၼ်းႁဝ်းလႆႈၵူႈမဵဝ်းဢႃႈၼႃႇ ၸွႆႈႁဝ်းလႆႈၵူႈမဵဝ်း။ တူဝ်ၵႃႈၼၢၼ်းၼႆႉလီၼႃႇ သိုဝ်ႉဝႆႉဢၼ်လီလီၸႂ်ႉၼႃႇ ပေႃးသိုဝ်ႉၸႂ်ႉၼႆ ၸွႆႈႁဝ်းလႆႈၵူႈမဵဝ်းၶႃႈၼႆႉ။ ၵၢၼ်မၢၵ်ႈမီးၵေႃႈၸႂ်ႉလႆႈ ၵၢၼ်ငၢၼ်း ၵၢၼ်ငိုၼ်း တၢင်းႁၵ်ႉ တၢင်းလၢတ်ႈတၢင်းၸႃ ၵၢၼ်ယႂ်ႇငၢၼ်းလူင် ၵၢၼ်လဵၵ်ႉၵၢၼ်ၼွႆႉ ၵူႈမဵဝ်းၵူႈမဵဝ်းၶႃႈ။ ၵပ်းသိုပ်ႇၵၼ် လၢတ်ႈတေႃႇၵၼ် ႁၵ်ႉၵၼ် လီၵၼ်ၼႃႇ ၵူႈမဵဝ်းမဵဝ်းၼႃႇ ပၢႆးမၢၵ်ႈမီးၼႃႇ ၵူႈမဵဝ်းမဵဝ်း ပၢႆးပိင်ႇၺႃႇ ၵူႈမဵဝ်းမဵဝ်း မၼ်းယူႇတီႈၼႂ်းတူဝ်ၵႃႈၼၢၼ်းၼႆႉၶႃႈ။ တူဝ်ၼပ်ႉၼႆႉ မၼ်းမီးဢထိပ်ႉပႄႇ မၼ်းမီးတီႈပွင်ႇမၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ပေႃးတေၶႂ်ႈၵႂႃႇသိုဝ်ႉသင်ဝႃႈ ဢမ်ႇပွင်ႇၸႂ် ဢမ်ႇလႅင်းၸႂ်ၵေႃႈ သိုပ်ႇမႃးထၢမ် ႁဝ်းၶႃႈတေၵႃႉၸိူင်ႉၼႆဢေႃႈ ႁဝ်းၶႃႈတေၶၢႆၸိူင်ႉၼႆဢေႃႈ ႁဝ်းၶႃႈတေႁဵတ်းၸိူင်ႉၼႆဢေႃႈ ၼႃႈၵၢၼ်ႁဝ်းၶႃႈတေႁဵတ်းၸိူင်ႉၼႆ ႁဝ်းတေၸႂ်ႉၼမ်ႇပၢတ်ႈၽူင်းၸိူင်ႉႁိုဝ် မၢႆၽူင်းၸိူင်ႉႁိုဝ်တေလီ ထူဝ်းမႃးထၢမ်လႆႈၵူႈၶိင်ႇၶႃႈ။ သိုပ်ႇသၢႆမႃးလႆႈၵူႈၶိင်ႇ သိုပ်ႇၽူင်းမႃး သိုပ်ႇသၢႆမႃး မႃးထၢမ်ၶဝ်လႆႈၵူႈၶိင်ႇၵူႈယၢမ်းၶႃႈၼေႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။